ပီႈၵႂႃႇၽႆးၵေႃႈဢမ်ႇမႃး တွၼ်ႈၼွင်ႉၸဵပ်းၼႃႇယဝ်ႉ။ ဢေႃႈ မိူင်းၵူၼ်းလူင်ၼႆႉ တုၵ်ႉၶတၢၼ်ႇၼႆႉၼေႃႈ။ ပေႃႈၸၢႆးၵေႃႈဢမ်ႇမႃး တေလႆႈၵႂႃႇတၢင်းလႂ်ၵေႃႈဢမ်ႇႁူႉ။ လုၵ်ႈၸၢႆးၼွၼ်းပႂ်ႉၼႂ်းဢူႇၼႆႉ ထႃႈမႄႈၵမ်းၼိုင်ႈၼႃႇ။ မႄႈတေဢွၵ်ႇၵႂႃႇၸွမ်းႁႃၶႆႈပေႃႈၸၢႆးၵေႃႈ ႁဵတ်းၼင်ႇၼၼ်သေ ၼၢင်းသႅင်လိူၼ်ၵေႃႈ ၸင်ႇလႆႈဢွၵ်ႇၵႂႃႇၸွမ်းႁႃၶႆႈၸၢႆးပွမ်မၼ်းယူႇယဝ်ႉ။ ယူႇဢမ်ႇႁိုင်ၵမ်းၼိုင်ႈၵေႃႈ ၸင်ႇမီး ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ မႃးႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေဢဝ်ၼေႃႈ ပီႈၼွင်ႉၶဝ် မႃးႁပ်ႉထွမ်ႇငိၼ်း ဢပုမ်ႇ ဢၼ်လုင်းတၢင်းၵေးတႅမ်ႈဝႆႉ ၶုၼ်ႁၢင်ႈၼူၵ်ႉၽီသွၼ်းလႄႈ ၸၢႆးပွမ်ဝၼ်း ၼၢင်းသႅင်လိူၼ် ၼႆယူႇၶႃႈဢေႃႈ။ ၽူႈတႅမ်ႈႁၢင်ႈႁဝ်းၶႃႈတႄႉ ပဵၼ်ၸၢႆးထုၼ်းလႃႉၶႃႈ။ ၼႂ်းဢပုမ်ႇႁူဝ်ၼႆႉ တေပဵၼ်ၸိူင်းႁၵ်ႉၶေႃးၶူမ်ဢွၼ်ႇ ႁူဝ်ၼိုင်ႈၼႆၵေႃႈဝႃႈလႆႈၶႃႈၼေႃႈ။ ဢေႃႈၶႃႈ ၸူဝ်ႈၵႃႈႁဝ်းၶႃႈ ပႆႇမႃးႁပ်ႉထွမ်ႇၸွမ်းမၼ်းၼႆႉ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ယႃႇလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ် ၼႂ်းၶွင်ႉၶႃႈၼႆႉသေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပဵၼ်ၸိူင်ႉၼႆၵေႃႈ ႁဝ်းၶႃႈဢွၼ်ၵၼ်မႃးႁပ်ႉထွမ်ႇၸွမ်းမၼ်းၶႃႈၼေႃႈ။ ဢေႃႈၶႃႈ မိူဝ်ႈၵွၼ်ႇၵွၼ်ႇၼၼ်ႉ ၸင်ႇမီးလုၵ်ႈၸၢႆးသထေးလူင်ႁူဝ်ဝဵင်းၼၼ်ႉ ၵေႃႉၼိုင်ႈယူႇယဝ်ႉ။ လုၵ်ႈၸၢႆးလူင်ႁူဝ်ဝဵင်းၼၼ်ႉၵေႃႈ မၼ်းၸင်ႇလႆႈဢုပ်ႇၵၼ်တင်းပေႃႈမၼ်းဝႃႈ လုၵ်ႈၸၢႆးၶႂ်ႈလႆႈၼၢင်းသၢဝ်ႁေႃၶမ်းၶႃႈ ပေႃႈၵႂႃႇထၢမ်ပၼ်ၶႃႈလႄႈ ဝႃႈၼင်ႇၼႆ တီႈပေႃႈမၼ်းသေ ပေႃႈမၼ်းၵေႃႈ ၸင်ႇလႆႈၶိုၼ်းတွပ်ႇလုၵ်ႈၸၢႆးမၼ်းၵႂႃႇဝႃႈ ၼင်ႇၵူၺ်းႁဝ်းလုၵ်ႈၸၢႆးသထေးၼႆႉ ယႃႇပေႁူဝ်ၸႂ်သုင်ၼႃႇၽႅဝ်လႄႈ လုၵ်ႈၸၢႆးဢိူၺ်း ဝႃႈၼင်ႇၼႆသေ ယွၼ်ႉပိူဝ်ႈဝႃႈ လုၵ်ႈၸၢႆးမၼ်းၵေႃႈ ၼင်ႈၶီၶီငဝ်ငဝ်ယူႇသေ ဢမ်ႇၵျေႃႇဢမ်ႇသိူဝ်းလႄႈ မၼ်းၸင်ႇလႆႈလၢတ်ႈတီႈလုၵ်ႈၸၢႆးမၼ်းၵႂႃႇဝႃႈ ယႃႇပေဝႆႉၼႃႈၶီငဝ်လူင်ယူႇၵူႈဝၼ်း ဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်းလႄႈ မဵဝ်းၶုၼ်ဢၼ်ဝႃႈၼႆႉ ပေႃးၶဝ်ၸႂ်လမ်မႃးၼႆ ဢဝ်ႁဝ်းတၢႆတင်းၶိူဝ်းဢိူဝ်ႈ။ လႃႈလီႈၵႂႃႇထၢမ်ဢမ်ႇလႆႈၵူၺ်း လုၵ်ႈၸၢႆးဢိူၺ်း။ မၼ်းၸင်ႇလႆႈဝႃႈၼႆ လုၵ်ႈၸၢႆးမၼ်းၵႂႃႇယဝ်ႉ။ လုၵ်ႈၸၢႆးမၼ်းတႄႉ ယွၼ်ႉပိူဝ်ႈလႆႈႁၵ်ႉမႄႈၼၢင်းသၢဝ်ႁေႃၶမ်းၼၼ်ႉယဝ်ႉလႄႈ မၼ်းၵေႃႈၸင်ႇလႆႈဝူၼ်ႉႁႃလွၵ်းလၢႆး တွၼ်ႈတႃႇတေလႆႈႁၵ်ႉၵၼ်တင်းလုၵ်ႈယိင်းသၢဝ်ႁေႃၶမ်းၼၼ်ႉလႄႈ မၼ်းၸင်ႇလႆႈၵႂႃႇယွၼ်းတၢင်းၸွႆႈထႅမ်တီႈၶုၼ်ၽီၶဝ်ယူႇယဝ်ႉ။ ယၢမ်းၼင်ႇၼၼ် ၸၢႆးပွမ်မၼ်းၸင်ႇလႆႈသူးတွင်းယွၼ်းသူးတီႈၶုၼ်ၽီၼၼ်ႉဝႃႈ ဢေႃႈ ၶုၼ်ၽီၶဝ်ၸဝ်ႈ ၶႅၼ်းတေႃႈၸွႆႈၵုမ်းထႅမ်ပၼ်ၵဝ်ၶႃႈ ႁႂ်ႈပေႃးလႆႈပဵၼ်လုၵ်ႈၶူၺ်ၸဝ်ႈႁေႃၶမ်းသေၵမ်းၶႃႈ ဝႃႈၼင်ႇၼႆသေ မၼ်းၸင်ႇလႆႈသူးတွင်းယွၼ်းသူးတီႈၶုၼ်ၽီတီႈတူၼ်ႈမႆႉလူင်ၼၼ်ႉယူႇယဝ်ႉ။ ယၢမ်းၼင်ႇၼၼ် ၶုၼ်ၽီၼၼ်ႉၵေႃႈ ယွၼ်ႉပိူဝ်ႈတၢင်းယွၼ်းသူးၸၢႆးပွမ်ဝၼ်းၼၼ်ႉ မႃးတိူဝ်ႉယွၼ်ႈထိုင်တီႈမၼ်းၸဝ်ႈၼႆလႄႈ မၼ်းၸင်ႇလႆႈၶိုၼ်းဢွၵ်ႇမႃးလၢတ်ႈတီႈၸၢႆးပွမ်ဝၼ်းၼၼ်ႉဝႃႈ ၸၢႆးမႃၵေႃႉၼႆႉ မႂ်းမႃးၼင်ႈငဝ်ယူႇၼႂ်းထိူၼ်ႇၼႆႉၵူႈဝၼ်း ၵဝ်တေၸွႆႈမႂ်းယဝ်ႉ။ မိူဝ်ႈၼႆႉၵႂႃႇၽၼ်းမႆႉမႃးတုမ်ၼိုင်ႈသေယဝ်ႉ မႃးထၢၵ်ႇႁဵတ်းႁၢင်ႈၼူၵ်ႉဝႆႉလႄႈၼႃႈ။ ၶုၼ်ၽီလူင်ၼၼ်ႉ ၸင်ႇလႆႈလၢတ်ႈၸိူင်ႉၼင်ႇၼႆ ႁင်းၸၢႆးပွမ်ဝၼ်းၵႂႃႇယူႇယဝ်ႉ။ ယၢမ်းၼင်ႇၼၼ် ၸၢႆးပွမ်ဝၼ်းၵေႃႈ ၸင်ႇလႆႈဢွၵ်ႇၵႂႃႇႁႃၼႂ်းထိူၼ်ႇသေယဝ်ႉ ၵႂႃႇသွၵ်ႈႁႃတုမ်မႆႉလူင်တုမ်ၼိုင်ႈယဝ်ႉၵေႃႈ မၼ်းၸင်ႇလႆႈဢဝ်မႃးထၢၵ်ႇႁဵတ်းႁုၼ်ႇႁၢင်ႈၼူၵ်ႉလူင်သေယဝ်ႉၵေႃႈ ၶိုၼ်းမႃးၸူးတီႈၶုၼ်ၽီၼၼ်ႉယူႇယဝ်ႉ။ ႁဵတ်းၼၼ်သေယဝ်ႉ ၶုၼ်ၽီလူင်ၼၼ်ႉၵေႃႈ ၸင်ႇလႆႈဢဝ်ၸိူၵ်ႈၵႃႇထႃႇလူင်ၼၼ်ႉ မတ်ႉသႂ်ႇတီႈၶေႃးၼူၵ်ႉမႆႉၼၼ်ႉယူႇယဝ်ႉ။ ယၢမ်းၼၼ်ႉ မၼ်းၸင်ႇၶိုၼ်းလႆႈလၢတ်ႈတီႈၸၢႆးပွမ်ဝၼ်းဝႃႈ ၶိုၼ်ႈၶီႇၼိူဝ်ၼူၵ်ႉလႆႈလႄႈ ၵမ်ႉၸႂ်မႂ်းၶႂ်ႈၶိုၼ်ႈၼိူဝ်ၵၢင်ႁၢဝ် ၶႂ်ႈလူင်းမႃးၼိူဝ်လိၼ်ၵေႃႈလႆႈယဝ်ႉ ဝႃႈၼင်ႇၼႆ ႁင်းၸၢႆးပွမ်ဝၼ်းသေ ဢဝ်ပၼ်ၸၢႆးပွမ်ဝၼ်းၵႂႃႇယူႇယဝ်ႉ။ ႁဵတ်းၼၼ်သေ ၸၢႆးပွမ်ဝၼ်းၵေႃႈ ဢမ်ႇပႂ်ႉမိူဝ်ႈပႂ်ႉယၢမ်းသင်သေယဝ်ႉၵေႃႈ ၸင်ႇလႆႈၵၢၼ်ႉၶိုၼ်ႈၵႂႃႇၼိူဝ်ၼူၵ်ႉၼၼ်ႉသေယဝ်ႉၵေႃႈ မၼ်းၸင်ႇလႆႈဝႃႈ ၵမ်းၼႆႉတႄႉ လႆႈပဵၼ်လုၵ်ႈၶူၺ်ၸဝ်ႈႁေႃၶမ်း မိူင်းၼမ်ႉၸိုမ်းသႅင်ဢမ်ႇႁၢင်ႉယဝ်ႉ မၼ်းၸၢႆးဝႃႈၼင်ႇၼႆသေယဝ်ႉၵေႃႈ မၼ်းၸင်ႇလႆႈဝိၼ်မိူဝ်းတီႈၼႂ်းဝၢင်းႁေႃ ၼႂ်းမိူင်းၼမ်ႉၸိုမ်းသႅင်ၼၼ်ႉၵမ်းၼိုင်ႈသေယဝ်ႉၵေႃႈ မၼ်းၸင်ႇလႆႈမိူဝ်းႁႃတီႈႁၢင်ႈႁေႃလူင် ဢၼ်ၼၢင်းသႅင်လိူၼ်ၵေႃႉႁၵ်ႉမၼ်းၸၢႆးၼၼ်ႉ ယူႇသဝ်းဝႆႉၼၼ်ႉယူႇယဝ်ႉ။ ယၢမ်းၼင်ႇၼၼ် ၼၢင်းသႅင်လိူၼ်ၵေႃႈ ၸင်ႇလႆႈႁၼ်မႅၼ်ႈၸၢႆးပွမ်ဝၼ်းသေယဝ်ႉၵေႃႈ မၼ်းၸင်ႇလႆႈဝႃႈ ဢီႈၶုၼ်ႁဝ်းပဵၼ်ၵူၼ်းႁိုဝ်ပဵၼ်ၽီ ၸင်ႇသမ်ႉၶဝ်ႈမႃးၼႂ်းၼႆႉ ၸင်ႇလႆႈဝႃႈၼႆ ႁင်းၸၢႆးပွမ်ဝၼ်းၵႂႃႇသေယဝ်ႉ ၸၢႆးပွမ်ဝၼ်းၸင်ႇလႆႈၶိုၼ်းတွပ်ႇတီႈၼၢင်းသႅင်လိူၼ်ၼၼ်ႉဝႃႈ ပီႈဢမ်ႇၸႂ်ႈၽီ ၸိုဝ်ႈႁွင်ႉၸၢႆးပွမ်ဝၼ်း ပဵၼ်လုၵ်ႈၸၢႆးသထေးလူင်ႁူဝ်ဝဵင်းၼၼ်ႉၵူၺ်း ၸင်ႇလႆႈဝႃႈၼႆ ႁင်းၼၢင်းသႅင်လိူၼ်ၵႂႃႇယူႇယဝ်ႉ။ ႁဵတ်းၼၼ်သေ ၸၢႆးပွမ်ဝၼ်းၵေႃႈ ၸင်ႇလႆႈမႃးလၢတ်ႈၵႂၢမ်းဢၼ်မီးၼႂ်းဢူၵ်းၼႂ်းၸႂ်မၼ်း ပီႈႁဝ်းမီးတၢင်းႁၵ်ႉမႅတ်ႉတႃႇၼိူဝ်ၼၢင်းသႅင်လိူၼ်လႄႈ ပီႈႁဝ်းၸင်ႇလႆႈမႃးၸူးၼၢင်းၵဝ်တီႈၼႆႈဢေႃႈ။ ၼၢင်းသႅင်လိူၼ်ၵေႃႈ ၸင်ႇလႆႈၶိုၼ်းတွပ်ႇၵႂႃႇတီႈၸၢႆးပွမ်ဝၼ်းဝႃႈ ပေႃးပဵၼ်ၼႆ ၼွင်ႉၵေႃႈတေႁပ်ႉဢဝ်တၢင်းႁၵ်ႉပီႈယူႇၶႃႈ ဝႃႈၼင်ႇၼႆသေယဝ်ႉ ၶဝ်သွင်ၵေႃႉၵေႃႈ ၸင်ႇလႆႈၶွတ်ႇတၵ်ႉႁူမ်ႈႁၵ်ႉၵၼ်မႃး ၶၢဝ်းႁိုင် ၸမ်ထိုင် 9 လိူၼ် 10 လိူၼ် ယိင်ႈႁိုင်ယိင်ႈၶႅၼ်းႁၵ်ႉ ၸိူင်ႉၼၼ်သေလႄႈ ၸင်ႇဝႃႈ ယွၼ်ႉၶၢဝ်းယၢမ်းမၼ်းႁိုင်မႃးယဝ်ႉလႄႈ သွင်ၶႃလႆႈႁၵ်ႉလႆႈပႅင်းၵၼ် လႆႈဢုပ်ႇၵၼ်ဢိၼ်ႇဢွၼ်ႇ ၶဵဝ်ႈဝၼ်း လွင်ႈႁၵ်ႉလွင်ႈပႅင်းၵၼ်ၵႂႃႇၵူႈဝၼ်း ၸိူင်ႉၼၼ်သေယဝ်ႉၵေႃႈ ၸင်ႇမီးတင်းၵူၼ်းၽၢႆႇၼွၵ်ႈၶဝ်ၼၼ်ႉ ဢွၼ်ၵၼ်လႆႈငိၼ်းသဵင် တီႈၼႂ်းလုၵ်ႈဢွၼ်ႇၸဝ်ႈၼၢင်း မီးဝႆႉသဵင်ဢိၼ်ႇဢွၼ်ႇ ဢိၼ်ႇဢွၼ်ႇ မေႃပၼ်ႇဝႆႉယူႇၵူႈဝၼ်းၵူႈဝၼ်း ဝႃႈၸိူင်ႉၼၼ်သေယဝ်ႉလႄႈ ၶဝ်ၸင်ႇလႆႈၵႂႃႇတၢင်ႇလၢတ်ႈၼႄ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်။ ၶဝ်ၸင်ႇလႆႈဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တီႈၶႃႈၼေႃႈၼေႃႈ တီႈၼႂ်းလုၵ်ႈၸဝ်ႈသၢဝ်ႁဝ်း ၵႆႉမီးသဵင်ဢိၼ်ႇဢွၼ်ႇ ဢိၼ်ႇဢွၼ်ႇ ဝႃႈၼႆတီႈၶႃႈဢေႃႈ ဝႃႈၼင်ႇၼႆယူႇယဝ်ႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်ၵေႃႈ ၸင်ႇလႆႈပူင်လၢတ်ႈၶေႃႈၵႂၢမ်းဝႃႈ ႁႃး ပႂ်ႉလွမ်တူၺ်း ႁႂ်ႈပေႃးႁူႉၸႅင်ႈလီလီ ၸင်ႇမႃးတၢင်ႇလဝ်ႈထႅင်ႈလႄႈ ဝႃႈၼင်ႇၼႆၵႂႃႇယူႇယဝ်ႉ။ ႁဵတ်းၼၼ်သေယဝ်ႉ မူႇမၢတ်ႈၽွင်းမိူင်း သိုၵ်းႁၢၼ်ၶဝ် ၼႂ်းဝၢင်းႁေႃၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ပႂ်ႉလူလွမ် တီႈၼႂ်းဝၢင်းႁေႃၼၼ်ႉ တီႈႁိမ်းႁၢင်ႈႁေႃၸဝ်ႈၼၢင်းဢွၼ်ႇၶဝ်ၼၼ်ႉသေယဝ်ႉၵေႃႈ ပႂ်ႉၶွင်ႈတူၺ်း ၶိုၼ်းၶိုၼ်းဝၼ်းဝၼ်း ပႂ်ႉတူၺ်းဝၼ်းဢၼ်ၸၢႆးပွမ်ဝၼ်းၼၼ်ႉ ႁွတ်ႈၽႅဝ်မႃးသေယဝ်ႉလႄႈ ၶဝ်ၸင်ႇလႆႈႁၼ်မႅၼ်ႈၼူၵ်ႉၸၢႆးပွမ်ဝၼ်းၼၼ်ႉ ဢၼ်ၸၢႆးပွမ်ဝၼ်းၶီႇမႃးၼၼ်ႉသေယဝ်ႉလႄႈ ၸင်ႇလႆႈဢွၼ်ၵၼ်လမ်းဝႃႈ လမ်းတီႈလႄႈ ဢဝ်ၵၢင်ႇပိုတ်ႇလႄႈ ဢဝ်ၵွင်ႈယိုဝ်းလႄႈ ဝႃႈၼင်ႇၼႆ။ ႁဵတ်းၼၼ်ယဝ်ႉ ၸဝ်ႈႁေႃၶမ်းၵေႃႈ ၸင်ႇလႆႈႁွင်ႉဢဝ်လုၵ်ႈယိင်းမၼ်းၼၼ်ႉမႃး ထူပ်းမၼ်းၸဝ်ႈသေယဝ်ႉၵေႃႈ ယွၼ်ႉပိူဝ်ႈလုၵ်ႈယိင်းမၼ်းၸဝ်ႈၼၼ်ႉ မႃးၸူးမၼ်းလႄႈ မၼ်းၸင်ႇလႆႈဝႃႈ ႁဵတ်းသင်ၵဝ်ၸဝ်ႈႁွင်ႉလၢႆပွၵ်ႈလၢႆၵမ်းၵေႃႈ ၸင်ႇဢမ်ႇမႃး ဝႃႈၼင်ႇၼႆ တီႈၼၢင်းၸႂ်ႉၼၼ်ႉယူႇယဝ်ႉ။ ၼၢင်းၸႂ်ႉ ၶႃႈၼၢင်းၸိူင်ႉၼၢင်းၶဝ်ၸိူဝ်းၼၼ်ႉၵေႃႈ ၸင်ႇလႆႈတွပ်ႇၵႂႃႇတီႈၸဝ်ႈႁေႃၶမ်းၼၼ်ႉဝႃႈ ၼေႃႈ တီႈၶႃႈၸဝ်ႈၼၢင်းသၢဝ်ႁဝ်း ဢမ်ႇယူႇလီလႄႈ ဢမ်ႇမႃးလႆႈတီႈၶႃႈၼေႃႈ ၼေႃႈ ဝႃႈၼင်ႇၼႆၵႂႃႇယဝ်ႉ။ မိူဝ်ႈၽွင်းယၢမ်းၼင်ႇၼၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ လႆႈငိၼ်းဝႃႈ လုၵ်ႈယိင်းၼၢင်းသၢဝ်မၼ်း ဢမ်ႇယူႇလီ ပဵၼ်တၢင်းပဵၼ်ဝႆႉ ဝႃႈၸိူင်ႉၼၼ်လႄႈ မၼ်းၸင်ႇလႆႈၶိုၼ်း လၢတ်ႈတီႈမူႇမၢတ်ႈၽွင်းမိူင်း ဢိၵ်ႇတင်းၸိူင်ႉၼၢင်းတင်းသဵင်ႈၼၼ်ႉ ဢမၢတ်ႈလူင်ၶဝ်ဢိူၺ်း ၵႂႃႇႁႃမေႃယႃ ၵတ်ႉၵတ်ႉမႃးယႃပၼ်ၼၢင်းသၢဝ်ႁဝ်းလႄႈ ဝႃႈၼင်ႇၼႆယူႇယဝ်ႉ။ ႁဵတ်းၼၼ်သေ မူႇမၢတ်ႈၽွင်းမိူင်း ၸိူင်ႉၼၢင်းတင်းသဵင်ႈၶဝ်ၵေႃႈ ၸင်ႇလႆႈဢွၼ်ၵၼ်ဢွၵ်ႇၵႂႃႇႁႃမေႃယႃ ဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇၼၼ်ႉသေၵေႃႈ ၸင်ႇလႆႈပွၵ်ႈမႃးထိုင်တီႈၼႂ်းႁၢင်ႈၼႂ်းႁေႃၼၼ်ႉၶိုၼ်းၵေႃႈ ၸင်ႇလႆႈၶိုၼ်းမႃးလဝ်ႈလၢတ်ႈထိုင်တီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉဝႃႈ ၼေႃႈ တီႈၶႃႈႁွတ်ႈမႃးယဝ်ႉ တီႈၶႃႈၼေႃႈ ၼေႃႈ ဝႃႈၼင်ႇၼႆယူႇယဝ်ႉ။ ယွၼ်ႉပိူဝ်ႈဝႃႈ ၸဝ်ႈႁေႃၶမ်းၼၼ်ႉ မၼ်းႁူႉဝႃႈ လုၵ်ႈယိင်းမၼ်းဢမ်ႇလႆႈပဵၼ်တႄႉ ဝႃႈၼင်ႇၼႆသေလႄႈ မၼ်းၵေႃႈၸင်ႇလႆႈ ဝူၼ်ႉႁႃလွၵ်းလၢႆးၵျၢမ်ႇ တႃႇတေႁႃတီႉၺွပ်းလႆႈ ၸၢႆးပွမ်မၼ်းၼၼ်ႉသေလႄႈ မၼ်းၸင်ႇလႆႈၸႂ်ႉမႄႈမေႃၼၼ်ႉ ဢဝ်ယႃႈဢၼ်လိူင်ၼၼ်ႉ မႃးတႃးပၼ်ၸဝ်ႈၼၢင်းၼၼ်ႉဝႆႉယဝ်ႉ။ မႄႈမေႃၼၼ်ႉၵေႃႈ ၸင်ႇလႆႈဝႃႈ ၸဝ်ႈၼၢင်းႁဝ်းတႃးယႃႈၼႆႉယဝ်ႉ ၸင်ႇၶဝ်ႈၼႂ်းလုၵ်းၼွၼ်းတီႈၶႃႈလႄႈ ဝႃႈၼင်ႇၼႆ ႁင်းၸဝ်ႈၼၢင်းၼၼ်ႉၵႂႃႇယဝ်ႉ။ ၸဝ်ႈၼၢင်းဢွၼ်ႇၼၼ်ႉၵေႃႈ ယွၼ်ႉပိူဝ်ႈဢမ်ႇႁူႉၶိုတ်းလွၵ်းလၢႆးပေႃႈမၼ်းၸဝ်ႈလႄႈ မၼ်းၸင်ႇလႆႈတႃးသေၵေႃႈ ၶဝ်ႈလုၵ်းၼွၼ်းၵႂႃႇသေၵေႃႈ ၽွင်းမိူဝ်ႈၼင်ႇၼၼ် ၸၢႆးပွမ်ဝၼ်းၼၼ်ႉၵေႃႈ လႆႈႁွတ်ႈမႃးၶိုၼ်းထႅင်ႈပွၵ်ႈၼိုင်ႈသေလႄႈ မၼ်းၵေႃႈၸင်ႇလႆႈမႃးႁွမ်ၵႅမ်ႈ ယဝ်ႉၵေႃႈႁွမ်ၼႃႈၽၢၵ်ႇ ၼၢင်းသႅင်လိူၼ်ၼၼ်ႉသေလႄႈ ၼၢင်းသႅင်လိူၼ်ၵေႃႈ ၸင်ႇလႆႈႁွမ်ၵၼ် ႁၵ်ႉၵၼ်ႁွမ်ၵၼ်ယဝ်ႉၵေႃႈ ၸင်ႇလႆႈဢွၵ်ႇမႃးၶိုၼ်းၵေႃႈ ၶဝ်ၸင်ႇဢွၼ်ၵၼ်လမ်းလိုပ်ႈၸၢႆးပွမ်ဝၼ်းၼၼ်ႉၵႂႃႇ ထိုင်တီႈႁိူၼ်းသထေးလူင်ၼၼ်ႉ ဢၼ်ပဵၼ်ပေႃႈၸၢႆးပွမ်ဝၼ်းၼၼ်ႉယူႇယဝ်ႉ။ မိူဝ်ႈၽွင်းၼင်ႇၼၼ် ပေႃႈၸၢႆးပွမ်ဝၼ်းတႄႉ ယွၼ်ႉမၼ်းၸၢႆးဢမ်ႇႁူႉလွင်ႈသင်လႄႈ မၼ်းၸင်ႇလႆႈထၢမ်ထိုင်တီႈဢမၢတ်ႈၽွင်းမိူင်းၶဝ်ၼၼ်ႉဝႃႈ မီးလွင်ႈသင်လႄႈ မႃးတီႉလုၵ်ႈၸၢႆးႁဝ်းၶႃႈၼႆႉ ဝႃႈၼင်ႇၼႆ တီႈဢမၢတ်ႈၽွင်းမိူင်းၶဝ်ၼၼ်ႉယူႇယဝ်ႉ။ လုၵ်ႈၸၢႆးၶႃႈ မီးတၢင်းၽိတ်းသင် ဝႃႈၼင်ႇၼႆသေယဝ်ႉၵေႃႈ ဢမၢတ်ႈၽွင်းမိူင်းၶဝ်ၼၼ်ႉ ၸင်ႇလႆႈၶိုၼ်းတွပ်ႇဝႃႈ ဢမ်ႇလူဝ်ႇထၢမ်ယဝ်ႉ ပူႇသထေးဢိူၺ်း၊ တူၺ်းလႄႈ ၼႃႈၽၢၵ်ႇတင်းၵႅမ်ႈလုၵ်ႈၸၢႆးသူၼၼ်ႉ ၼမ်ႉယႃႈလိူင်တႃးဝႆႉတီႈၸဝ်ႈၼၢင်းႁဝ်းၼၼ်ႉ ၸပ်းဝႆႉၼႄ။ ၶဝ်ၸင်ႇလႆႈလၢတ်ႈၸိူင်ႉၼႆၵႂႃႇယဝ်ႉၵေႃႈ ၶဝ်ဢွၼ်ၵၼ်ၺွပ်းတီႉဢဝ် ၸၢႆးပွမ်ဝၼ်းၼၼ်ႉ မိူဝ်းၵႂႃႇတီႈၼႂ်းႁၢင်ႈၼႂ်းႁေႃၼၼ်ႉယဝ်ႉ။ ၶဝ်ၸင်ႇလႆႈမိူဝ်းတၢင်ႇလၢတ်ႈၼႄၸဝ်ႈႁေႃၶမ်းၼၼ်ႉဝႃႈ ၸဝ်ႈႁဝ်းတူၺ်းတီႈၼႆႈၶႃႈလႄႈ၊ ၵမ်းၼႆႉ တီႉလႆႈမႃးယဝ်ႉ တီႈၶႃႈၼေႃႈ ၼေႃႈ ဝႃႈၼင်ႇၼႆသေ ၸဝ်ႈႁေႃၶမ်းၵေႃႈ ၸင်ႇလႆႈပူင်ဢမိင်ႉၵႂၢမ်းၼၵ်းၵႂႃႇဝႃႈ ဢေႃႈ ႁွႆးဝႃႈပဵၼ်မႂ်းၼႆၼေႃႈ၊ ဢဝ်ၵႂႃႇသႂ်ႇၶွၵ်ႈဝႆႉလႄႈ ဝႃႈၼင်ႇၼႆၵႂႃႇယဝ်ႉ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ၊ ဢၼ်ပီႈၼွင်ႉၶဝ်လႆႈတူၺ်းၵၼ်ၼႆႉ ယွၼ်ႉပိူဝ်ႈမၼ်းယၢဝ်းၼႃႇၼႆၶႃႈလႄႈ ၶႃႈလႆႈႁဵတ်းဝႆႉ သွင်တွၼ်ႈႁိုဝ် သၢမ်တွၼ်ႈၼႆႉ တေမီးမႃးၶႃႈၼေႃႈ။ ယွၼ်ႉပိူဝ်ႈၶႃႈၵေႃႈ ဢမ်ႇပႆႇတႅပ်းတတ်းလႆႈၶႃႈၼႃႇ၊ ယွၼ်ႉပိူဝ်ႈမၼ်းယၢဝ်းဝႆႉၶႃႈလႄႈ ၶႃႈလႆႈႁဵတ်းတွၼ်ႈဝႆႉၶႃႈ ၼိုင်ႈတွၼ်ႈၼိုင်ႈ။ ပီႈၼွင်ႉၶဝ် ပႂ်ႉပၼ်ႁႅင်းၵႂႃႇ ယႃႇၼမ်သေၵမ်းၶႃႈၼေႃႈ။ ဢေႃႈၶႃႈ ၸူဝ်ႈၵႃႈပီႈၼွင်ႉၶဝ်ၶႃႈ ပႆႇၽႃႇယၢၼ်ၵႂႃႇၼႆႉ ၶႅၼ်းတေႃႈ ပီႈၼွင်ႉၶဝ်ၶႃႈ ၸွႆႈလၢႆႉ ၸွႆႈသျႄး ၸွႆႈသပ်ႉသၶရၢႆႉၶႃႈ ၶွင်ၶႃႈၼႆႉ ယႃႇၼမ်ၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ် တွၼ်ႈတႃႇၶႃႈ ဝၼ်းမိူဝ်းၼႃႈၼႆႉလႄႈ ယဝ်ႉၵေႃႈ ဢိၵ်ႇတင်းထႅင်ႈ ၼင်ႇႁိုဝ်တေ ၶႃႈတေသိုပ်ႇႁဵတ်းၵႂႃႇ တင်းဝၼ်းမိူဝ်းၼႃႈၼႆႉ တႃႇတေမီးတိတ်းတၢမ်းၵႂႃႇ တင်းဝၼ်းမိူဝ်းၼႃႈၼႆႉၵေႃႈ ပီႈၼွင်ႉၶဝ်ၶႃႈ ၸွႆႈတိတ်းတၢမ်းဝႆႉပၼ် ၶွင်ၶႃႈၼႆႉ ယႃႇၼမ်သေၵမ်းၶႃႈ။ တိုၵ်ႉသုတ်းမႃးတႄႉ ယွၼ်းသင်ႇထိုင် ပီႈၼွင်ႉၶဝ်ၶႃႈ ယူႇလီမီးငိုၼ်း ႁႂ်ႈၶိုၵ်ႉၶိုၼ်ႈ ႁၢင်ႈလီၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။